သုင်ၶႃႈ ႁဝ်းၶႃႈမႃးႁဵတ်းႁဵၼ်း မိၵ်ႉၼမ်ႇပႃႇ ၵဵင်းယေႃးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဢဝ် မိၵ်ႉၼမ်ႇပႃႇ လႄႈ မိၵ်ႉၼမ်ႇပႃႇ မႃးထွၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးလဵပ်ႈႁဵၼ်းတီႈ တေလဵပ်ႈႁဵၼ်းတီႈတူဝ်တဵမ် ထွၼ်တူဝ်သုၼ်ႇ ဢွၼ်တၢင်းၶႃႈၼေႃႈ။ ၼႆႉပဵၼ် သွင် ၼႆႉပဵၼ်တူဝ်တဵမ်ၶႃႈ။ သၢမ်ပုၼ်ႈ ၼိုင်ႈပုၼ်ႈ ၼႆႉပဵၼ်တူဝ်သုၼ်ႇၶႃႈ။ ႁဝ်းၶႃႈတေဢဝ်တူဝ်တဵမ်လႄႈ ထွၼ်တူဝ်သုၼ်ႇၶႃႈၼေႃႈ။ ပေႃးၶႃႈတေထွၼ်ၼႆ ႁဝ်းၶႃႈလူဝ်ႇႁႂ်ႈတူဝ်မႄႈသုၼ်ႇမၼ်း တူဝ်တႂ်ႈလူဝ်ႇမိူၼ်ၵၼ်ၶႃႈဢေႃႈ။ ယွၼ်ႉပိူဝ်ႈတူဝ်တႂ်ႈ တူဝ်မႄႈသုၼ်ႇဢမ်ႇမိူၼ်ၵၼ်ၼႆ ႁဝ်းၶႃႈထွၼ်ၵၼ်ဢမ်ႇလႆႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈလူဝ်ႇႁူႉဝႆႉဝႃႈ ပေႃးဝႃႈတူဝ်တဵမ်ၼိုင်ႈလုၵ်ႈၼႆႉ တၢင်းတႂ်ႈမၼ်းၼႆႉ တိုၼ်းမီးသင်ဝႆႉ မႃး တိုၼ်းမီးဝႆႉတူဝ်ၼပ်ႉၼိုင်ႈၼႆၶႃႈၼေႃႈ။ တူဝ်တဵမ်ဢၼ်လႂ်သေဢမ်ႇဝႃႈ ၵဵင်းပျေႉၼၼ်ႉၶႃႈၼေႃႈ။ ၵဵင်းပျေႉဢၼ်လႂ်သေဢမ်ႇဝႃႈ တူဝ်တၢင်းတႂ်ႈမၼ်းၼႆႉ တိုၼ်းမီးဝႆႉၼိုင်ႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈတေလၢႆႈႁႂ်ႈပဵၼ်သင်ၼႆ ပဵၼ်သၢမ်ၶႃႈ။ ပေႃးလၢႆႈႁႂ်ႈပဵၼ်သၢမ်ၼႆ ႁဝ်းၶႃႈလူဝ်ႇဢဝ်ၼိုင်ႈၼႆႉၵုၼ်းသၢမ်ၶႃႈၼေႃႈ။ ပေႃးတူဝ်တႂ်ႈၵုၼ်းသၢမ်ၼႆ တူဝ်ၼိူဝ်ၵေႃႈၵုၼ်းသၢမ်ၼၼ်ႉၵေႃႈၶႃႈၼေႃႈ။ ၶႃႈ ပေႃးၼၼ် ပေႃးႁဝ်းၶႃႈဢဝ်တူဝ်တႂ်ႈၼိုင်ႈၼႆႉၵုၼ်းသၢမ်ၼႆ ပဵၼ်တူဝ်သၢမ်ၵႂႃႇၶႃႈၼေႃႈ။ ႁဝ်းၶႃႈဢဝ်သွင်ၵုၼ်းသၢမ်ၼႆႉ တေပဵၼ်ႁူၵ်းၵႂႃႇၶႃႈၼေႃႈ။ ပေႃးၼၼ် ထွၼ်တၢင်းၼႆႉမီးဝႆႉ သၢမ်ပုၼ်ႈ ၼိုင်ႈပုၼ်ႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈ တူဝ်တႂ်ႈမၼ်း တူဝ်မႄႈသုၼ်ႇမၼ်း မိူၼ်ၵၼ်ၵႂႃႇၶႃႈၼေႃႈ။ ပေႃးမိူၼ်ၼၼ် ႁဝ်းၶႃႈမႃးႁုပ်ႈတႅမ်ႈတူဝ်လဵဝ် သၢမ်ၶႃႈ။ ပေႃးၼၼ် ႁူၵ်းထွၼ်ၼိုင်ႈၼႆႉ တေလႆႈႁႃႈၼႆၶႃႈၼေႃႈ။ ပေႃးၼၼ် ၶေႃႈတွပ်ႇမၼ်းလႆႈ သၢမ်ပုၼ်ႈ ႁႃႈပုၼ်ႈၼၼ်ႉၶႃႈၼေႃႈ။ ပေႃးဝႃႈၶေႃႈတွပ်ႇမၼ်းဢွၵ်ႇမႃး တူဝ်တၢင်းၼိူဝ်ၼႆႉပဵၼ်တူဝ်ယႂ်ႇ တူဝ်တၢင်းတႂ်ႈပဵၼ်တူဝ်လဵၵ်ႉၼႆ ႁဝ်းၶႃႈလူဝ်ႇမႄးလၢႆႈႁႂ်ႈမၼ်းပဵၼ် မိၵ်ႉၼမ်ႇပႃႇ ၶိုၼ်းၶႃႈၼေႃႈ။ ႁဝ်းၶႃႈလူဝ်ႇမႃးၸႅၵ်ႇၶိုၼ်းၶႃႈ။ ႁဝ်းၶႃႈဢဝ်ႁႃႈမႃးၸႅၵ်ႇသၢမ်ၼႆ မၼ်းတေလႆႈသင် တေလႆႈၼိုင်ႈၶႃႈၼေႃႈ။ မၼ်းလႆႈပဵၼ်သၢမ်ၶႃႈ မၼ်းလႆႈပဵၼ်သွင်ၶႃႈ။ ပေႃးၼၼ် သၢမ်ၵုၼ်းၼိုင်ႈလႆႈသၢမ် သၢမ်ထႅမ်သွင်လႆႈႁႃႈ။ ပေႃးၼၼ် ႁႃႈၼႂ်းသၢမ်ၼႆႉ ပေႃးမႃးလၢႆႈပဵၼ် မိၵ်ႉၼမ်ႇပႃႇ ၼႆ တေပဵၼ် ၼိုင်ႈ သၢမ်ပုၼ်ႈ သွင်ပုၼ်ႈၼႆၶႃႈၼေႃႈ။ ထႅင်ႈလၢႆးၼိုင်ႈၶႃႈၼေႃႈ ႁဝ်းၶႃႈဢဝ်သွင်မႃးထွၼ်ပႅတ်ႈ သၢမ်ပုၼ်ႈ ၼိုင်ႈပုၼ်ႈၼႆ ႁဝ်းၶႃႈလၢႆႈပဵၼ်တူဝ်တဵမ်သွင်ၼႆႉ ႁႂ်ႈမၼ်းပဵၼ်သုၼ်ႇ ႁႂ်ႈမၼ်းပဵၼ်တူဝ်မိူၼ်သုၼ်ႇ တူဝ်တႂ်ႈႁႂ်ႈပဵၼ်သၢမ်မၼ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးၸႅၵ်ႇသွင်ဢွၼ်တၢင်းၶႃႈၼေႃႈ။ ၼိုင်ႈထႅမ်ၼိုင်ႈၼႆႉလႆႈသွင်ၶႃႈ ထွၼ် သၢမ်ပုၼ်ႈ ၼိုင်ႈပုၼ်ႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈၶိုၼ်းမႄးသိုပ်ႇလၢႆႈထႅင်ႈ တူဝ်ၼပ်ႉၼိုင်ႈၼႆႉပဵၼ်တူဝ်ၼပ်ႉၼိုင်ႈၼႆၶႃႈၼေႃႈ။ တၢင်းလင်တူဝ်ၼိုင်ႈၼႆႉ ႁဝ်းၶႃႈလၢႆႈႁႂ်ႈပဵၼ်တူဝ်သုၼ်ႇၶႃႈ။ ၼႂ်းႁဝ်းၶႃႈလၢႆႈပဵၼ်တူဝ်သုၼ်ႇၼႆႉ ႁႂ်ႈမၼ်းမိူၼ်ၸွမ်းတူဝ်မႄႈသုၼ်ႇသၢမ်ၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈၼိုင်ႈတင်းမူတ်းဢွၵ်ႇမႃးၼၼ်ႉပဵၼ် သၢမ်ပုၼ်ႈ သၢမ်ပုၼ်ႈၶႃႈ။ ပေႃးဝႃႈ သၢမ်ပုၼ်ႈ သၢမ်ပုၼ်ႈၼႆႉ ပဵၼ်ၼိုင်ႈတင်းမူတ်းၶႃႈလူးၼေႃႈ။ ႁဝ်းၶႃႈလၢႆႈဢဝ်ၶႃႈၼေႃႈ။ ထွၼ်ပႅတ်ႈ သၢမ်ပုၼ်ႈ ၼိုင်ႈပုၼ်ႈၼႆၶႃႈ။ ပေႃးၼၼ် ႁဝ်းၶႃႈဢဝ်ၼႆႉမႃးၶိုၼ်းသိုပ်ႇထႅမ်လေႃးၵၼ်လႆႈႁၢင်ႈလႆႈ ၼိုင်ႈ သၢမ်ပုၼ်ႈ သၢမ်ပုၼ်ႈ ထွၼ်ပႅတ်ႈ သၢမ်ပုၼ်ႈ ၼိုင်ႈပုၼ်ႈၼႆၶႃႈၼေႃႈ။ ၶႃႈ ႁဝ်းၶႃႈမႃးတူၺ်းတူဝ်တဵမ်မၼ်းတင်းၶႃႈ။ တၢင်းၼႃႈမီးဝႆႉၼိုင်ႈ တၢင်းၼႃႈပေႃးဢမ်ႇမီးႁၢင်ႈၼႆ မီးဝႆႉသုၼ်ၶႃႈၼေႃႈ။ ပေႃးၼၼ် ၼိုင်ႈထွၼ်ပႅတ်ႈသုၼ်ၼႆ တေၵိုတ်းၼိုင်ႈၶႃႈၼေႃႈ။ ၼိုင်ႈထွၼ်သုၼ် ၵိုတ်းၼိုင်ႈ။ ပေႃးၼၼ် သၢမ်ပုၼ်ႈ သၢမ်ပုၼ်ႈ ထွၼ်ပႅတ်ႈ သၢမ်ပုၼ်ႈ ၼိုင်ႈပုၼ်ႈၼႆ မၼ်းၼႆႉၶၢင်ႈ သၢမ်ပုၼ်ႈ သၢမ်ထွၼ်ၼိုင်ႈလႆႈသွင် ယွၼ်ႉပိူဝ်ႈတူဝ်မႄႈသုၼ်ႇမၼ်းမိူၼ်ၶႃႈလူးၼေႃႈ။ သၢမ် သၢမ် ႁုပ်ႈတႅမ်ႈသၢမ် သၢမ်ထွၼ်ၼိုင်ႈလႆႈသွင် ပေႃးၼၼ် ၶေႃႈတွပ်ႇမၼ်းလႆႈ ၼိုင်ႈ သၢမ်ပုၼ်ႈ သွင်ပုၼ်ႈၼႆ မိူၼ်ၵၼ်ၶႃႈၼေႃႈ။